မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶၢဝ်ႇတႆးပဝ်ႉလႅင်းၼႆၶႃႈၼေႃႈ။ ၶၢဝ်ႇတႆးပဝ်ႉလႅင်းၵေႃႈ တေမီးတင်းႁူဝ်ၶေႃႈဝႃႈ ဢဵတ်းသေ ၽြႃးလႆႈႁူႉႁၼ်သႅင်တြႃးယဝ်ႉၼႆၶႃႈၼေႃႈ။ ၽြႃးပဵၼ်ၸဝ်ႈၵေႃႈ လႆႈၵႂႃႇၶဝ်ႈဝိမုတ်ႉတိသုၵ်ႈၼႆၶႃႈ။ လႆႈၵႂႃႇၶဝ်ႈဝိမုတ်ႉတိသုၵ်ႈ ၸုၵ်းႁႄၼႆၵေႃႈ ၶဝ်ႈၵႂႃႇ 7 ဝၼ်း ၶဝ်ၸုၵ်းႁႄၼႆၶႃႈၼေႃႈ။ ၸုၵ်းႁႄၵေႃႈ ၸုၵ်းလႆႈတႂ်ႈတူၼ်ႈမႆႉ တႂ်ႈတူၼ်ႈမႆႉႁုင်းၼၼ်ႉၶႃႈၼေႃႈ။ ၸုၵ်းလႆႈ 7 ဝၼ်းၶႃႈဝႃႈ။ ၽိူဝ်ႇၸုၵ်းလႆႈ 7 ဝၼ်းယဝ်ႉ ၵမ်းၼႆႉ ၶိုၼ်းမႃးၸႅတ်ႈသေတူၺ်းၼႆၶႃႈဝႃႈ။ မႃးၸႅတ်ႈသေတူၺ်းဝႃႈ မီးၵေႃႉလႂ်တေမႃးပူတ်းပွႆႇလႆႈၽွင်ႈၼႆၶႃႈဝႃႈၼေႃႈ။ ၵေႃႉလႂ်တေပူတ်းပွႆႇလႆႈၽွင်ႈၼႆၶႃႈၼေႃႈ။ မႃးၸႅတ်ႈသေတူၺ်းၶႃႈ။ တေၸၢင်ႈ တေဢမ်ႇဢၢၼ်းပၵၢတ်ႇသႃႇသၼႃႇယဝ်ႉၼႆၶႃႈဝႃႈၼေႃႈ။ ပေႃးဝႃႈ တြႃးဢၼ်ၽြႃးပဵၼ်ၸဝ်ႈႁူႉႁၼ်မႃးၼႆႉ မၼ်းႁူႉႁၼ်ၸွမ်းယၢပ်ႇၼႃႇၼႆၶႃႈဝႃႈ။ ပေႃးၵူၼ်းၼႆႉ ပေႃးၵူၼ်းမီးၵိလေႇသႃႇၼမ်ၼႃႇႁႅင်းၼႃႇ ဢလႃးၵေႃႈ သမ်ႉတေဢမ်ႇၶဝ်ႈထိုင်တြႃးဢၼ်ၽြႃးပဵၼ်ၸဝ်ႈႁူႉႁၼ်လႆႈၼႆၶႃႈၼေႃႈ။ ပေႃးၵိလေႇသႃႇႁဝ်းၶႃႈၼမ်ၼႃႇပူၼ်ႉတီႈၼႆၵေႃႈ မၼ်းတေႁူႉႁၼ်ယၢပ်ႇၶႃႈၼေႃႈ။ ၽိူဝ်ႇၽြႃးပဵၼ်ၸဝ်ႈလႆႈၸႅတ်ႈသေတူၺ်းယဝ်ႉၼႆၵေႃႈ တႃႇသေဢၼ်ယူႇတီႈလွႆၶဝ်ၽိတ်ႉသမၢတ်ႈၼၼ်ႉၵေႃႈ သမ်ႉလႆႈလူႉသဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉၼႆဝႃႈ။ လူႉသဵင်ႈၵၢမ်ႇသုတ်းမုၼ်ၵႂႃႇလႆႈ 7 ဝၼ်းၵႂႃႇဝႃႈၼေႃႈ။ ဢူဝ်း လီသေလၢႆၼႃႇၼႆဝႃႈ။ လႃႇသေၼႆႉ ပေႃးထိုင်ဝႃႇရယဝ်ႉၼႆ တႄႇဝႃႈ သမ်ႉလူႉသဵင်ႈၵၢမ်ႇသုတ်းမုၼ်ပႅတ်ႈဢွၼ်တၢင်းၼႆၵေႃႈ ၵမ်းၼႆႉ မႃးၸႅတ်ႈထႅင်ႈပႃးၼိုင်ႈၵေႃႈဝႃႈ ၽိူဝ်ႇမႃးၸႅတ်ႈတူၺ်းထႅင်ႈပႃးၼိုင်ႈ ဢူဝ်း ဢၼ်ၼႆႉၵေႃႈ သမ်ႉတိုၵ်ႉလူႉသဵင်ႈၵၢမ်ႇသုတ်းမုၼ်ၵႂႃႇမိူဝ်ႈဝႃးၵူၺ်းၼႆၵေႃႈ ဢၼ်ၼႆႉၵေႃႈ လီသေလၢႆၼႃႇၼႆၵေႃႈဝႃႈၼေႃႈ။ လီသေလၢႆၼႃႇယဝ်ႉ ၵေႃႈၼႆၵေႃႈ ၵမ်းၼႆႉ ဝူၼ်ႉႁၢင်ႈဢွၵ်ႇယဝ်ႉၼႆၵေႃႈ ၶိုၼ်းမႃးဝူၼ်ႉတူၺ်း ဢေႃႈ သမ်ႉမီးပၼ်ႇၸဝၵ်ႉၶီႇတင်းႁႃႈ ဢၼ်တိတ်းတၢမ်းၸဝ်ႈမႃးတႃႇသေႇၶႃႈဢေႃႈၼႆၼႃႇဝႃႈ။ ၽိူဝ်ႇၵမ်းၼႆႉၵေႃႈ လႆႈမႃးၸႅတ်ႈသေတူၺ်းယဝ်ႉၼႆၵေႃႈ ၶဝ်သမ်ႉယူႇတီႈလႂ်ၼႆၵေႃႈ လႆႈမႃးၸႅတ်ႈသေတူၺ်း ယူႇၼႂ်းပႃႇၼၼ်ႉၶႃႈၼေႃႈ။ ဝၢႆးသေ ၽြႃးပဵၼ်ၸဝ်ႈၵေႃႈ လႆႈမႃးႁႃပၼ်ႇၸဝၵ်ႉၶီႇတင်းႁႃႈၼၼ်ႉၶႃႈၼေႃႈ။ လႆႈမႃးႁႃယဝ်ႉၼႆ ပၼ်ႇၸဝၵ်ႉၶီႇတင်းႁႃႈၼၼ်ႉၵေႃႈ လႆႈႁၼ်ၽြႃးပဵၼ်ၸဝ်ႈပႆယၢင်ႈမႃးတၢင်းပုၼ်ႉၶႃႈဝႃႈ။ ဝႃႈ ၵၢၼ်လၢတ်ႈၵၼ်ဝႆႉၼႆဝႃႈ လၢတ်ႈၵၼ်ဝႆႉ ႁဝ်းတေဢမ်ႇၼပ်ႉထိုဝ်ဝႃႈ ၸဝ်ႈၸၢႆးသိတ်ႉထၢတ်ႉထ ပဵၼ်ၵူၼ်း ပဵၼ်ၶူးဝႃးဢႃႇၸၢၼ်ႇႁဝ်းၼေႃႈ ႁဝ်းတေႁွင်ႉဝႃႈပဵၼ်ၵူၼ်းထဝ်ႈၼႆၶႃႈ။ ၽိူဝ်ႇၵမ်းၼႆႉ ၽြႃးပဵၼ်ၸဝ်ႈၼၼ်ႉၵေႃႈ ယၢင်ႈမႃး ၽိူဝ်ႇယၢင်ႈမႃးႁွတ်ႈထိုင် ပၼ်ႇၸဝၵ်ႉၶီႇတင်းႁႃႈ ပၼ်ႇၸဝၵ်ႉၶီႇတင်းႁႃႈသမ်ႉ ပဵၼ်ဢၵျၢင်ႉၵဝ်ႇၼၼ်ႉၶႃႈၼေႃႈ။ ပဵၼ်ဢၵျၢင်ႉၵဝ်ႇယဝ်ႉၼႆၵေႃႈ ယိၼ်းလီတွၼ်ႈၶႃႈၼႆဝႃႈ ႁဵတ်းၼႆယဝ်ႉၼႆၵေႃႈ မၼ်းပဵၼ်ဢၵျၢင်ႉၵဝ်ႇၼၼ်ႉၶႃႈၼေႃႈ။ ယၢမ်ႈၼပ်ႉထိုဝ် ၵူၼ်းမၼ်းယၢမ်ႈၼပ်ႉထိုဝ်ၶႃႈၼေႃႈ။ ၵေႃႈမႆႈသမ်ႉတေဢမ်ႇၼပ်ႉထိုဝ်ၼႆ မၼ်းယုမ်ႇလႆႈၼႆၶႃႈၼေႃႈ။ ပဵၼ်ဢၵျၢင်ႉတၢင်းယၢမ်ႈၵွၼ်ႇၼၼ်ႉၶႃႈၼေႃႈ။ ပေႃးၵေႃႈမႆႈသမ်ႉၶိုၼ်းဢုပ်ႇၵၼ်ၶိုၼ်းဝႃႈ ႁဝ်းလၢတ်ႈဝႃႈ ႁဝ်းတေဢမ်ႇဢၢၼ်းၼပ်ႉထိုဝ်ၼႆၶႃႈဝႃႈ။ ၵေႃႈမႆႈၶိုၼ်းဝႃႈ ဢေႃႈ ၵႂႃႇလႂ်ၶႃႈ ၵူၼ်းထဝ်ႈ ၵူၼ်းၵႄႇၼႆၶႃႈဝႃႈၼေႃႈ။ ၸဝ်ႈယုတ်ႈပႅတ်ႈလွင်ႈၵျၢင်ႉၵမ် ဢၼ်တေႁၼ် ႁူႉႁၼ်သႅင်တြႃးယဝ်ႉ ဢမ်ႇၸႂ်ႈၶႃႈႁႃႉၼႆဝႃႈ။ ယႃႇပေလၢတ်ႈၸိူင်ႉၼၼ်ၼႆၶႃႈဝႃႈ။ ၶဝ်ၶႃႈလႆႈႁူႉႁၼ်သႅင်တြႃးယဝ်ႉၼႆၶႃႈဝႃႈၼေႃႈ။ ၶဝ်ၶႃႈလႆႈႁူႉႁၼ်သႅင်တြႃးမူတ်းယဝ်ႉၼႆၶႃႈဝႃႈ။ ၵမ်းၼႆႉ တင်းႁႃႈပႃးၼၼ်ႉၵေႃႈ သမ်ႉဢမ်ႇယုမ်ႇၶႃႈဝႃႈ ဢမ်ႇယုမ်ႇၼႆဝႃႈ။ ၽိူဝ်ႇၵမ်းၼႆႉ ၽြႃးပဵၼ်ၸဝ်ႈၼၼ်ႉၵေႃႈ ၶိုၼ်းတြတ်ႉတွပ်ႇလၢတ်ႈဝႃႈ တူဝ်ၶဝ်ၶႃႈယူႇ မႃးယူႇၸွမ်းသူၸဝ်ႈၼႆႉ ၶဝ်ၶႃႈတွင်ႈယၢမ်ႈလၢတ်ႈသေပွၵ်ႈၼႆၶႃႈဝႃႈ။ ဢၼ်ဝႃႈၶဝ်ၶႃႈႁူႉႁၼ်သႅင်တြႃးယဝ်ႉၼႆၵေႃႈ ၶဝ်ၶႃႈသမ်ႉဢမ်ႇလၢတ်ႈသေပွၵ်ႈၼႆၶႃႈဝႃႈၼေႃႈ။ ၽြႃးပဵၼ်ၸဝ်ႈၼႆႉ ယူႇမႃးၸွမ်းပၼ်ႇၸဝၵ်ႉၶီႇတင်းႁႃႈၼႆႉ ဢမ်ႇတွၼ်ႈလၢတ်ႈသေပွၵ်ႈဝႃႈ တူဝ်ၵဝ်ႇပဵၼ်ၽြႃးဢရႁၼ်ႇၼႆၶႃႈၼေႃႈ ပဵၼ်ရႁၼ်းတႃႇၶႃႈၼေႃႈ။ ဢမ်ႇတွၼ်ႈလၢတ်ႈသေပွၵ်ႈၶႃႈဝႃႈၼေႃႈ။ ၶႃႈမီးလၢႆႉသူတ်း ၶၢဝ်းယၢမ်း 10 မူင်း တေႃႇထိုင် 11 မူင်းၶိုင်ႈ ၵၢင်ၶိုၼ်းၼႆၶႃႈၼေႃႈ။ ပေႃးသေႃး လုၵ်ႈၽၵ်းၶႃႈ ပဵၼ်ဝူင်းပဵၼ်ဝူင်းၼၼ်ႉၶႃႈ တဵၵ်းၶဝ်ႈမႃးတူၺ်းလႆႈၶႃႈ။ ၶႃႈပဵၼ်သၢႆပၼ်းထိူင်းၼႆၶႃႈၼေႃႈ။ ၽၢၵ်ႇတိတ်းတၢမ်းၶႃႈၽွင်ႈၶႃႈၼေႃႈ။ တိတ်းတၢမ်းတၢင်းၾဵတ်ႉပုၵ်ႉ ယူႇထုပ်ႉ ယဝ်ႉၵေႃႈ တိၵ်ႉတွၵ်ႉၼႆၶႃႈၼေႃႈ။ တၢင်းၾဵတ်ႉပုၵ်ႉၶႃႈ ၸိုဝ်ႈႁွင်ႉ ၸၢႆးပဝ်ႇလႅင်းၼႆၶႃႈၼေႃႈ ပဵၼ်လိၵ်ႈတႆးၶႃႈၼေႃႈ။ ပေႃးတၢင်းတိၵ်ႉတွၵ်ႉသမ်ႉ ပဵၼ်ဝႆႉလိၵ်ႈတႆးလႄႈလိၵ်ႈထႆးၼႆၶႃႈၼေႃႈ။ လိၵ်ႈတႆးယူႇတၢင်းၼႃႈ လိၵ်ႈထႆးယူႇတၢင်းလင်ၼႆၶႃႈၼေႃႈ။ တၢင်းယူႇထုပ်ႉသမ်ႉ ပဵၼ်ဝႆႉၽႃႇသႃႇဢင်းၵိတ်ႉၶႃႈၼေႃႈ။ ၽၢၵ်ႇတိတ်းတၢမ်းၵၼ်ပႃးၽွင်ႈၶႃႈၼေႃႈ ၵူႈၵေႃႉၶႃႈၼေႃႈ။ ၸၢႆးပဝ်ႇလႅင်းမိူၼ်ၵၼ်ၵူၺ်းၶႃႈ တၢင်းယူႇထုပ်ႉၶႃႈၼေႃႈ။ ၵူၼ်းတိတ်းတၢမ်းတိုၵ်ႉဢေႇၼႃႇ ၸွႆႈတိတ်းတၢမ်းၵၼ်ပၼ်ၽွင်ႈၶႃႈၼေႃႈ တၢင်းယူႇထုပ်ႉၶႃႈၼေႃႈ ၵူႈၵေႃႉၶႃႈၼေႃႈ။